မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးလွင်ႈလီႁူႉလႄႈလီၾၢင်ႉ ၵဵဝ်ႇလူၺ်ႈလွင်ႈၵၢၼ်သမ်းယႃၶူမ်း မႃးပွင်ႇလႅင်းပၼ်ၾၢင်ႉၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၸၢဝ်းဢင်းၵိတ်ႉၵေႃႉၼိုင်ႈ ဢႃႇယုလႆႈ 45 ပီ မၼ်းၼၢင်းလၢတ်ႈၼႄတေႃႇထူပ်း ဝၢႆးလင်သေ လႆႈၵႂႃႇၵူတ်ႇထတ်းသေၵေႃႈ ႁူပ်ႉထူပ်းႁၼ် မီးၼိူဝ်ႉငွၵ်ႈသီႇၵွၼ်ႈ တီႈၼႂ်းဢူၵ်းဢေႃႈ။ ဝၢႆးလင်သေ မၼ်းၼၢင်းသမ်းယႃၶူမ်း ယႃႁႄႉၵင်ႈသၼ်ထေႇ ၶၢဝ်းတၢင်းႁိုင်ၼၢၼ်း 21 ပီ တၢင်းၾၢႆႇမေႃယႃၶဝ်လၢတ်ႈဝႃႈ ၸၢင်ႈမီးလွင်ႈၵဵဝ်ႇၶွင်ႈ လွင်ႈတၢင်းတီႈဢၼ်ႁဵတ်းႁႂ်ႈမၼ်းၼၢင်း ပဵၼ်ၼိူဝ်ႉငွၵ်ႈၼႂ်းဢူၵ်းဢေႃၼႆႉၼႆဢေႃႈ။ မၼ်းၼၢင်းၶဝ်ႈႁူပ်ႉထူပ်းမေႃယႃ ဝၢႆးလင်သေ ႁူႉသိုၵ်းဝႃႈ မီးလွင်ႈပႅၵ်ႇပိူင်ႈ လႆႈငိၼ်းသဵင်တုပ်ႉတုပ်ႉ တီႈႁူဝ်ၾၢႆႇၶႂႃ။ တၢင်းၾၢႆႇမေႃယႃၶဝ်ၵေႃႈ ၸင်ႇလႆႈၵူတ်ႇထတ်းတူၺ်း။ ၽိူဝ်ႇဝႃႈၵူတ်ႇထတ်းတူၺ်းယဝ်ႉသေ ႁူပ်ႉထူပ်းႁၼ်ဝႃႈ မီးၼိူဝ်ႉငွၵ်ႈၼႂ်းဢူၵ်းဢေႃ သႅၼ်းဢၼ်ၸၢင်ႈပဵၼ်ၽေးထိုင်သီႇၵွၼ်ႈ။ မၼ်းၼၢင်းလၢတ်ႈထႅင်ႈဝႃႈ မၼ်းၼၢင်းသမ်းယႃၶူမ်း ယႃႁႄႉၵင်ႈသၼ်ထေႇ ၶၢဝ်းတၢင်းႁိုင် 21 ပီၼႆႉ ယိူင်းဢၢၼ်းတႄႉၵေႃႈ ပိူဝ်ႈတႃႇငိူင်ႉလွင်ႈမီးႁူဝ်လိူၼ် မၼ်းၼၢင်းဢမ်ႇၶႂ်ႈမီးႁူဝ်လိူၼ်ၼႆၶႃႈဢေႃႈ။ ဝၢႆးလင်သေၵူတ်ႇထတ်းယဝ်ႉ တၢင်းၾၢႆႇမေႃယႃၶဝ်ၵေႃႈ ၼႄႉၼမ်းဝႃႈ ႁႂ်ႈမၼ်းၼၢင်းၼႆႉ ၵိုတ်းလွင်ႈၸႂ်ႉတိုဝ်းယႃႁႄႉၵင်ႈသၼ်ထေႇႁေႃႇမူၼ်းၼႆႉၵမ်းလဵဝ်။ မၼ်းၼၢင်းၵေႃႈ ယွမ်းႁပ်ႉဝႃႈ ပဵၼ်ဢၼ်ၼႅင်ၸႂ်တႄႉတႄႉ။ သင်ႁူႉဝႃႈ တေၸၢင်ႈမီးတိုဝ်ႉတၢင်းႁဵတ်းၸိူင်ႉၼႆတႄႉ မိူဝ်ႈပူၼ်ႉမႃးၼၼ်ႉ မၼ်းၼၢင်းၵေႃႈ တေတႅပ်းတတ်းသိၼ်ၸႂ် ႁႃသဵၼ်ႈတၢင်းလိူၵ်ႈတၢင်ႇဢၼ်ယူႇဢေႃႈ ဝႃႈၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းၼၢင်းၵေႃႈ ၸင်ႇလႆႈဢဝ်လွင်ႈတေႃႇထူပ်းမၼ်းၼၢင်းၼႆႉသေ မႃးသိုပ်ႇပိုၼ်ၽႄႈ ႁႂ်ႈၼၢင်းယိင်းတင်းၼမ် ၸင်ႇလႆႈႁပ်ႉႁူႉႁဵဝ်ႇၵေႃႈ ၾၢင်ႉသတိတူဝ်ၸဝ်ႈၵဝ်ႇႁင်းၽႂ်မၼ်း။ ၼၢင်းယိင်းၸိူဝ်းဢၼ်တေၵိၼ်တေသမ်းယႃႁႄႉၵင်ႈသၼ်ထေႇၼၼ်ႉ ၵိုင်ႇလီလႆႈဝႆႉၼပ်ႉ ၵိူဝ်းၵုမ်တင်းမေႃယႃ ၽူႈလူင်ႉလႅၼ်ႇၾၢႆႇယႃႈယႃ ဢမ်ႇၼၼ်ၵေႃႈ လဵပ်ႈႁဵၼ်းႁႃၶေႃႈမုၼ်းတူၺ်းလီလီသေယဝ်ႉ ၸင်ႇၵွႆႈၵိၼ် ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈတေႃႇပၢႆးယူႇလီၼၼ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ယႃႁႄႉၵင်ႈသၼ်ထေႇၼႆႉ မၼ်းတေမီးလၢႆမဵဝ်းလၢႆသႅၼ်းၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၼင်ႇႁိုဝ်ပီႈၼွင်ႉၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။